သတိၶႃႈ ယႃႈယႃၸိူဝ်းၼႆႉ ၸၢင်ႈပဵၼ်ၽေး။ မိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်ၾၢႆႇဢႃႇႁႃႇရတၢင်းၵိၼ်လႄႈယႃႈယႃ ၾၢႆႇပၢႆးယူႇလီ ၸႄႈတွၼ်ႈၵဵင်းမႂ်ႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႃႈ ႁူပ်ႉထူပ်းႁၼ် မီးလွင်ႈၶၢႆယႃႈယႃ ဢၼ်ၸၢင်ႈပဵၼ်ၽေးတေႃႇပၢႆးယူႇလီ ဢၼ်လေႃးဝႆႉသၢၼ်သတႄးရွႆႉ။ ပေႃးယဝ်ႉၵေႃႈ လႆႈႁူႉဝႃႈ ယႃႈယႃၸိူဝ်းၼႆႉ ဢမ်ႇၶဝ်ႈတၢင်းၵၢၼ်။ လႆႈႁူႉဝႃႈ ယႃႈယႃၸိူဝ်းၼႆႉ ဢမ်ႇႁူပ်ႉထူပ်းႁၼ်ဝႃႈ ယွၼ်းၶႂၢင်ႉၼင်ႇပဵၼ်တၢင်းၵၢၼ်။ မီးလွင်ႈၸွင်ႇယႃႇၶူဝ်းသၼႃးဝႃႈ ၼမ်ႉၵတ်ႉယႃႈယႃၼႆႉ ၸွႆႈလူတ်းယွမ်းႁူဝ်ၶဝ်ႇၶိုၼ်ႈ ႁူဝ်ၶဝ်ႇၶတ်း ၸဵပ်းၸူမ်းၼိူဝ်ႉၸူမ်းတူဝ် ႁႂ်ႈလႆႈသတိ ၸၢင်ႈမီးသၢၼ်သတႄးရွႆႉလႄႈၸိူဝ်းၼႆႉ။ ယႃႈယႃၸိူဝ်းၼႆႉ ၸၢင်ႈပဵၼ်ၽေးတေႃႇပၢႆးယူႇလီၼႆၶႃႈဢေႃႈ။ လႆႈႁူႉဝႃႈ မီးၵူၼ်းပဵၼ်လႆႈၶဝ်ႈႁူင်းယႃယဝ်ႉ လၢႆပိုၼ်ႉတီႈသေၵေႃႈ တႃႇတေသိုဝ်ႉယႃႈယႃၼႆႉၵေႃႈ ငၢႆႈၼႃႇ။ မီးလွင်ႈပိုၼ်ၽၢဝ်ႇၶၢႆတၢင်းဢွၼ်ႇလၢႆးပႃး ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ สสจ. ၵဵင်းမႂ်ႇ တၢင်ႇဝႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈပၢႆးယူႇလီ ပဵၼ်လွင်ႈၸမ်တူဝ်တႄႉတႄႉၶႃႈ။ ပီႈၼွင်ႉၶႃႈ ၵေႃႉလႂ်တီႈႁၼ်ၶၢဝ်ႇငၢဝ်းႁူဝ်ၼႆႉယဝ်ႉ ၶႅၼ်းတေႃႈၶလိပ်ႉၼႆႉ ၸွႆႈၵၼ်သပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ဢီးလူပေႃႈထဝ်ႈမႄႈၵႄႇၶႃႈၼေႃႈ တီႈႁိူၼ်းၽူႈလႂ်ၽႂ်မီးဝႆႉၽွင်ႈၶႃႈ ယႃႈယႃဢၼ်ၼႆႉ။ ၶၢဝ်ႇသၢႆမွၵ်ႇႁွမ် ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။